ႁဵတ်းၵူၺ်ႇတဵဝ်ၵႆႇ ၵူၺ်ႇတဵဝ်ၵႆႇလဵင်ႉလုၵ်ႈဢွၼ်ႇၶႃႈၼေႃႈ။ ႁဝ်းၶႃႈမႃးတူမ်ႈၼမ်ႉသုပ်ႉမၼ်းၶႃႈၼေႃႈ။ တူမ်ႈသုပ်ႉ ဢဝ်ဢူၵ်းၵႆႇႁေ ယဝ်ႉၵေႃႈ သၽူၵ်ႈၵႆႇ တိတ်းၼွင်ႉၶႃႈၼေႃႈ။ ၶွႆႈသွၼ်းဢဝ်ၼမ်ႉမၼ်းၸိူင်ႉၼႆဢွၵ်ႇၶႃႈၼေႃႈ။ ၼမ်ႉမၼ်းတေလႆႈသႂ်သႂ်ၶႃႈ။ ၼမ်ႉသုပ်ႉႁဝ်းတေလႆႈသႂ်သႂ် တေလႆႈၼႃႈၵိၼ်ၶႃႈၼေႃႈ။ ၼႆႉၶႃႈ ၵႆႇမၼ်းလႆႈ ႁဝ်းၵေႃႈဢဝ်ၵႆႇမၼ်းဢွၵ်ႇသေၶႃႈၼေႃႈ။ ပုၼ်ႈတႃႇတေဢဝ်ၵႆႇမၼ်း တေမႃးသိၵ်ႇသိၵ်ႇသိၵ်ႇႁႂ်ႈမၼ်း ပုၼ်ႈတႃႇတေသႂ်ႇၼႂ်းတူဝ်ၶဝ်ႈသွႆးၵူၺ်ႇတဵဝ်မၼ်းၶႃႈၼေႃႈ။ တဝ်ႈႁႃ ၵေႃႈဝႃႈမူတ်း။ ယဝ်ႉၵေႃႈ တေမႃးႁဵတ်းသုပ်ႉ သွတ်ႉၶႃႈၼေႃႈ၊ သွတ်ႉၵူၺ်ႇတဵဝ်ႁႅင်ႈၶႃႈ။ ၼႆႉၵေႃႈ ႁဵတ်းသွတ်ႉၵူၺ်ႇတဵဝ်ၶႃႈၼေႃႈ၊ ပေႃးဝႃႈၶဝ်တေၵိၼ်ၵူၺ်ႇတဵဝ်ႁႅင်ႈ ၵူၺ်ႇတဵဝ်ၵႆႇသိၵ်ႇႁႅင်ႈ ပႅပ်ႇႁႅင်ႈၶႃႈၼေႃႈ။ ၼႆႉၵေႃႈ မႃးသိၵ်ႇၵႆႇမၼ်းၶႃႈ။ ၼႆႉ မီးၵူၼ်းမႃးၵိၼ်ဢဝ်ၶႃႈ ၼွင်ႉၶဝ် ၵေႃႉၼႆႉတႄႉ တေၵိၼ်ၵူၺ်ႇတဵဝ်ၼမ်ႉၵူၺ်းၶႃႈဝႃႈ ၵေႃႉၼိုင်ႈ။ မီးတႃႇၵေႃႉ ပေႃးဝႃႈဢမ်ႇၵိၼ်ၽဵတ်းၶႃႈၼေႃႈ လုၵ်ႈဢွၼ်ႇ ၵေႃႈၵိၼ်ၵူၺ်ႇတဵဝ်ၼမ်ႉ ၵိၼ်ၵူၺ်ႇတဵဝ်ၼမ်ႉ ၵိၼ်သၢမ်ၶျၢမ်းၶႃႈၼႃႇ ၵိၼ်သၢမ်ဝၼ်းၶႃႈ တၢၼ်ႇၵိုင်ႇတၢၼ်ႇတင်းႁဵတ်းယူႇၶႃႈၼေႃႈ။ ၵေႃႉၶွင်သမ်ႉတေၵိၼ်ဢၼ်ႁႅင်ႈၶႃႈဝႃႈ သွင်ၵေႃႉၼႆႉ ၵိၼ်ၼိုင်ႈၵေႃႉသၢမ်ဝၼ်းၶႃႈၼေႃႈ ၵိုင်ႇတၢၼ်ႇတင်းတီႈႁဝ်းၶႃႈႁဵတ်းလဵင်ႉၶႃႈၼေႃႈ။ ၼႆႉၵေႃႈတေပဵၼ်ၶိူင်ႈတီႈမိူဝ်ႈၵႆႈဢၼ်ၶႃႈႁဵတ်းသွတ်ႉမၼ်းၶႃႈၼေႃႈ၊ တေမီးပရမၢၼ်းၼၼ်ႉၶႃႈ။ ၼႆႉၵေႃႈမႃးၵိၼ်ထႅင်ႈဝၼ်းၶဝ်ၶႃႈၼေႃႈ၊ ၶျၢမ်းထီႉသွင်ဢဝ်ၶႃႈ ၵေႃႉၼႆႉ ၶျၢမ်းထီႉသၢမ်။ ဢေႃႈ ဢၼ်ၼႆႉတေပဵၼ်ထႅင်ႈၵေႃႉမႃးဢဝ်ပဵၼ်ပႅပ်ႇႁႅင်ႈၶႃႈဝႃႈၼေႃႈ၊ ၵိၼ်ၵေႃႈယဝ်ႉၶႃႈ သွင်ၶျၢမ်း။